မိူဝ်ႈဝႃးၼႆႉ ပီႈၼွင်ႉႁဝ်း မီးမၢင်ၵေႃႉ ၶွမ်ႇမႅၼ်ႉမႃးဝႃႈ ဢေႈဢၢင်ႈ လွႆတႆးလႅင်းၵေႃႈ ဢမ်ႇၸွႆႈသင်လႆႈၵူၼ်းမိူင်း ၸႂ်ႈတႄႉၵေႃႈ ဢမ်ႇၸွႆႈလႆႈသင်ၵူၼ်းမိူင်းၵေႃႈ ယႃႇပေႁဵတ်းမိူၵ်ႈလိူင်ႇၼိူဝ်ၵူၼ်းမိူင်းၼၼ်ႉၵူၺ်း ပီႈၼွင်ႉႁဝ်းၼႃႈ။ ႁဝ်းၶႃႈလူဝ်ႇၸိူင်ႉၼၼ်ၵူၺ်း။ ဢမ်ႇၸွႆႈသင်လႆႈၵူၼ်းမိူင်းၵေႃႈ ယႃႇပေမိူၵ်ႈလိူင်ႇၼိူဝ်ၵူၼ်းမိူင်းၵေႃႈ ပေႃးယဝ်ႉ။ ႁဵတ်းၼႆ ပီႈၼွင်ႉၶႃႈ ယင်းလွႆတႆးလႅင်းဢမ်ႇ တီႈယုမ်ႇၵႅပ်ႈၼႄႇ ၼႆဝႃႈ။ ဢဝ် ၵႅပ်ႈဢၼ်ၵေႃႈ မိူၼ်ၵၼ်ၼႄႇလူး ႁဝ်းၶႃႈလူး။ ၼေႃႈ ၵမ်းၼႆႉ ႁႅင်းလွႆတႆးလႅင်းၵေႃႈ ဢမ်ႇၸွႆႈသင်လႆႈၵူၼ်းမိူင်းၵဝ်ႇၼႃႇ။ ၵဝ်ၶႃႈၵေႃႈဝႃႈ ဢမ်ႇၸွႆႈလႆႈၵူၼ်းမိူင်းၵေႃႈ ယႃႇပေၼိပ်ႉၸၢၵ်ႈၵူၼ်းမိူင်းၼႆ၊ ယႃႇပေၼိပ်ႉၸၢၵ်ႈၵူၼ်းမိူင်းသေဢမ်ႇၵႃး ဢိၵ်ႇပႃး ယႃႇပေပႃးပိူၼ်ႈမႃးၼိပ်ႉၸၢၵ်ႈၶိူဝ်းၸဝ်ႈၵဝ်ႇ တူဝ်ၸဝ်ႈၵဝ်ႇ လႄႈ ယႃႇပေပႃးပိူၼ်ႈမႃး သုၵ်ႉယုင်ႈဢွၼ်ႇၵဝ်း ၼႂ်းၸိူဝ်ႉၸၢတ်ႈဝၢၼ်ႈမိူင်း တူဝ်ၸဝ်ႈၵဝ်ႇ၊ ယႃႇပေပႃးပိူၼ်ႈမႃး ၶုတ်းဢဝ်ဝေႃႇႁႄႈဝေႃႇသႅင် ဝေႃႇငိုၼ်းဝေႃႇၶမ်း တူၼ်ႈမႆႉတူၼ်ႈတွၵ်ႇ မွၵ်ႇမၢၵ်ႇႁႃႁူဝ် ႁၢၵ်ႈႁူဝ် ၼႂ်းၽႅၼ်ႇလိၼ်တူဝ်ၸဝ်ႈၵဝ်ႇ ၼႆ ၵဝ်ၶႃႈလၢတ်ႈလူး။ ယႃႇၸွႆႈလိူဝ်သင်လႆႈၵူၼ်းမိူင်း ယႃႇပေပႃးပိူၼ်ႈမႃးယူႇၼႂ်းၽႅၼ်ႇလိၼ်တႆးႁဝ်း ၼႃႈ ပီႈၼွင်ႉၶဝ်ၼႃႈ။ ဢၼ်ၼႆႉဢႃႈ ပီႈၼွင်ႉၶဝ်ၶႃႈ ပဵၼ်သမ်ႉမႃး လွႆတႆးလႅင်း ပႆႇၸွႆႈလႆႈသင်ၼိူဝ်ၵူၼ်း ပႆႇၸွႆႈလႆႈသင် ပၢၼ်ပေႃႈမႄႈၵူၼ်းမိူင်းတႆးၵေႃႈၼႆ ႁဝ်းၶႃႈယုမ်ႇယမ်မႃး ဝၼ်းၼိုင်ႈၸဝ်ႉၸဝ်ႉမႃးၼႆႉ ႁဝ်းၶႃႈယၢမ်ႈႁၼ်ယူႇၼႆ။ လွႆတႆးလႅင်းၼႆႉ သိုၵ်းၶူဝ်းလၢႆးၼႆႉ ပီႈၼွင်ႉၶႃႈၼေႃႈ ႁဝ်းဝႃႈ ယႃႇပေၼိပ်ႉၸၢၵ်ႈၵူၼ်းမိူင်း ယႃႇပေၼိပ်ႉၸၢၵ်ႈၵူၼ်းမိူင်း ယႃႇပေပႃးပိူၼ်ႈမႃးၼိပ်ႉၸၢၵ်ႈၵူၼ်းမိူင်းၼႆၵေႃႈ ႁဝ်းၶႃႈပေႃးၸႂ်ယဝ်ႉ။ ၵွပ်ႈပိူဝ်ႈဝႃႈ ပဵၼ်ၽဝသင်လႃႇၼႆၵေႃႈ သိုၵ်းလွႆတႆးလႅင်း ပဵၼ်ၽဝၵေႃႇတင်ႈတပ်ႉသိုၵ်း ၵေႃႇတင်ႈၼႃႈႁိူၼ်းမႂ်ႇ ၵေႃႇတင်ႈၼႃႈႁိူၼ်းမႂ်ႇ ၵေႃႇတင်ႈတပ်ႉသိုၵ်းမႂ်ႇ ဝၢႆးသေ ၶုၼ်သႃႇၶျႃးလႅင်း ဢၼ်တီႈၶဝ်ၶျႃးလႅင်းဢၼ်ၼႆႉ ၸဝ်ႈယွတ်ႈသိုၵ်း ၸင်ႇၵွႆႈပဵၼ်ႁူဝ်ထူဝ်းၼႃႈ ပဵၼ်ၸဝ်ႈႁိူၼ်း ပဵၼ်ငဝ်ႈႁိူၼ်းသေလႄႈ တႄႇတင်ႈၼႃႈသိုၵ်းမႂ်ႇမႃး တိုၵ်ႉမႅၼ်ႈၽွင်း ႁဵတ်းႁိူၼ်းမႂ်ႇ သိုဝ်ႉၶူဝ်းၶွင်ၶဝ်ႈ ၼေႃႈ ပီႈၼွင်ႉၼေႃႈ သိုဝ်ႉၶူဝ်းၶွင်ၶဝ်ႈ ဢီႈသင်ဢီႈသင် ၼႂ်းႁိူၼ်းၼႂ်းယေး ပုင်ႇတႅၵ်ႈ ၼႂ်းတပ်ႉ ၼႂ်းတၢၼ်ႇ ၼႂ်းၼႃႈတီႈ ၼႂ်းၵူၼ်းမိူင်း ၼႂ်းၵူၼ်းသိုၵ်း မၢင်မိူဝ်ႈၸိုၼ်းယၢဝ်း ၼင်ႇမူတ်းတင်းသဵင်ႈၼႆ ပီႈၼွင်ႉၶႃႈၼေႃႈ။ ဢၼ်ၼၼ်ႉ ပႆႇၸွႆႈၵူၼ်းမိူင်းလႆႈၵေႃႈ ႁဝ်းၶႃႈဢမ်ႇဝႃႈသင် ပီႈၼွင်ႉၶႃႈၼႃႈ။ မိူဝ်ႈယၢမ်းၸိူင်ႉၼင်ႇၼၼ်ၵေႃႈ ႁဝ်းၶႃႈ တင်းၶူဝ်းၶဵဝ်ၶူဝ်းလၢႆး ဢၼ်မိူဝ်းယူႇတၢင်းပွတ်းႁွင်ႇၸိူဝ်းၵေႃႈ ႁဝ်းၶႃႈဢမ်ႇဝႃႈသင်၊ ၶူဝ်းၶဵဝ်ၵေႃႈ ႁဝ်းၶႃႈဢမ်ႇဝႃႈ၊ ၶူဝ်းလၢႆး ႁဝ်းၶႃႈဢမ်ႇဝႃႈ၊ ၶူဝ်းၶဵဝ် ႁဝ်းၶႃႈၵေႃႈ ဢမ်ႇသူႈ ႁဝ်းၶႃႈဢမ်ႇလၢတ်ႈ လွင်ႈဢီႈသင်ၶဝ်။ ႁဝ်းၶႃႈဝႃႈ ၸူမ်းၸွမ်းယဝ်ႉ သၢမ်ပီႈၼွင်ႉ သီႇပီႈၼွင်ႉ ၵွင်ႉၵၢႆႇမိုဝ်းၵၼ်သေ ႁဵတ်းသၢင်ႈၵႂႃႇၵၼ် ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်း။ ႁဝ်းၶႃႈ ၸူမ်းၸွမ်းယဝ်ႉၼႆ ၸဝ်ႈဝႃႈ သၢမ်ပီႈၼွင်ႉ သီႇပီႈၼွင်ႉ ၵွင်ႉမိုဝ်းၵၼ်သေ ပႂ်ႉၵႅတ်ႇၶႄပၼ်ၵူၼ်းမိူင်းၼႆ ႁဝ်းၶႃႈ ၸူမ်းၸွမ်းယဝ်ႉ သၢမ်ပီႈၼွင်ႉ သီႇပီႈၼွင်ႉၼႆ သွတ်ႇၵွင်ႉၵၼ်သေ ပႂ်ႉၵႅတ်ႇၶႄၽႅၼ်ႇလိၼ်ၸိုင်ႈတႆးႁဝ်းၼႆ ပဵၼ်သမ်ႉ ႁဝ်းဢမ်ႇပႆႇတိုၵ်းလႆႈယၢၼ်ႇ ႁဝ်းဢမ်ႇပႆႇတိုၵ်းယၢၼ်ႇသူလႆႈၼႆၵေႃႈ ႁဝ်းၸွႆႈၵႅတ်ႇၶႄ ပေႃႈမႄႈၵူၼ်းမိူင်းတႆးႁဝ်းၼႆ ႁဝ်းၶႃႈ မၢင်ၵူႈပွၵ်ႈ ႁဝ်းၶႃႈၵေႃႈ ဢမ်ႇဝႃႈ ဢမ်ႇဝႃႈၶူဝ်းၶဵဝ်ၵေႃႈ ဢမ်ႇဝႃႈ ဢမ်ႇလႆႈဝႃႈ ပီႈၼွင်ႉၼႃႈ ဢမ်ႇလႆႈဝႃႈၶူဝ်းၶဵဝ်။ ႁဝ်းၶႃႈယင်းဝႃႈ တႃႇသၢမ်ပီႈၼွင်ႉ သီႇပီႈၼွင်ႉ ၶဝ်ၽွမ်ႉၵၼ်ၼႆ ႁဵတ်းတႄႉၼႆ ၸိုဝ်ႈသဵင်တႆးႁဝ်းၶႃႈၵေႃႈ လိုဝ်းလင်၊ ၸိုဝ်ႈသဵင်တႆးႁဝ်းၶႃႈ ဢမ်ႇငၢမ်း၊ ၸိုဝ်ႈသဵင်တႆးႁဝ်းၶႃႈၵေႃႈ ဢမ်ႇတႅမ်ႇယွမ်း တူၵ်းတႅမ်ႇ၊ ၸိုဝ်ႈသဵင်တႆးႁဝ်းၶႃႈၵေႃႈ တိုၵ်ႉတေမီးၵႃႈမီးၶၼ်ၼႆ ႁဝ်းၶႃႈၵေႃႈ ယၢမ်ႈလၢတ်ႈမႃး ၶၢဝ်းတၢင်း 3 ပီ 4 ပီမႃး ပီႈၼွင်ႉႁဝ်းၼႃႈ။ ႁဝ်းၶႃႈဝႃႈ တႄႉဝႃႈ ၶဝ်သီႇပီႈၼွင်ႉ ဢဝ်မိူင်းတႆးႁဝ်း လွတ်ႈလႅဝ်း သဝ်းၶေႃၼႆႉလႄႈ ႁဝ်းၶႃႈတေၸူမ်းၸွမ်း တေႁဵတ်းပၼ် ႁုၼ်ႇႁၢင်ႈ ၽၢင်ၶဝ် တၢင်းၶဝ်ႈဝဵင်းဢွၵ်ႇဝဵင်းၼႆ ႁဝ်းၶႃႈယၢမ်ႈလၢတ်ႈယူႇၼႃႈ။ ပၢင်ႇလႅင်းသႂ်ႇလႄႈသင် ပေႃႈထဝ်ႈယွတ်ႈသိုၵ်းလႄႈသင် ပေႃႈထဝ်ႈပၢင်ႇၾႃႉလႄႈသင်ၼႆ ပေႃႈထဝ်ႈၸၢႆးလိုၼ်းလႄႈသင်ၼႆ မိူဝ်ႈယၢမ်းၸိူင်ႉၼၼ် ၵွတ်ႇတူၺ်းဢၼ်ၵမ်းပိုၼ်းလင်ၵဝ်ၶႃႈ ႁဝ်းတီႈၵဝ်ၶႃႈ ယၢမ်ႈႁေႃးယၢမ်ႈသွတ်ႇၵွင်ႉၵႂႃႇၼၼ်ႉ လႄႈလွင်ႈၽွမ်ႉႁူမ်ႈမိုဝ်းၶႃႈ ပႆႇယိုဝ်းၼၼ်ႉၶႃႈ ၵဝ်ၶႃႈၵေႃႈလၢတ်ႈၵႂႃႇၼႃႈ ဝႃႈတေႁိုဝ်တေၸႃႉၽြႃးမႃႉ ၽွမ်ႉႁူမ်ႈၼႆႉ တေႁိုဝ်ၵၼ်လႃႇၼႆ ၼႂ်းၼႃႈတီႈၸမ်ၸိမ်ၵၼ်ၼၼ်ႉ ၶူဝ်းၶဵဝ်ၶူဝ်းလၢႆးႁဝ်း ယူႇၸမ်ၸိမ်ႁိမ်းႁွမ်းၵၼ်ၼၼ်ႉ ဢမ်ႇမီးမၢၼ်ႈ ဢမ်ႇမီးဝႃႉ ဢမ်ႇမီးၽႂ်လႂ် ဢမ်ႇမီးတဢၢင်း ဢမ်ႇမီးၵူဝ်းၵၢင်ႉ ဢမ်ႇမီးၶၢင် မီးတႄႉ ၶူဝ်းၶဵဝ်ၶူဝ်းလၢႆးၵူၺ်းၼႆ ဝႃႈၼႆၸိုင် ၵဝ်ၶႃႈၵေႃႈ ယၢမ်ႈလၢတ်ႈလူးဝႃႈ လူင်းၸွႆႈၵမ်ႉထႅမ်မၼ်းၵူၼ်းမိူင်းလႄႈ ၶူဝ်းၶဵဝ် 50 ၶူဝ်းလၢႆး 50 ၵေႃႉႁၢၼ်ၵူၼ်းၸၢႆး 25 ၵေႃႉႁၢၼ်မႄႈယိင်း 25 သွင်ၽၢႆႇ ႁႂ်ႈမၼ်းပဵၼ် 100 ႁႂ်ႈၼႆ လူင်းၸွႆႈၵူၼ်းမိူင်း လူင်းသူၼ်းတုမ်ၵူၼ်းမိူင်း လူင်းႁဵတ်းသၢင်ႈ ပၢႆးၵူႈပၢႆး ပၢႆးၵူၼ်းမိူင်းၼႆ ဢၼ်ၼၼ်ႉ မၼ်းပဵၼ်လွင်ႈၸမ်ၸႂ်ၵၼ် တင်းသွင်တပ်ႉသိုၵ်းသေလႄႈ ႁဝ်းၶႃႈ ယႃႇပေပႃးၵွင်ႉၵႂႃႇ ၶူဝ်းလၢႆးၵေႃႈ ဢမ်ႇလႆႈပႃးၵွင်ႉ ၶူဝ်းၶဵဝ်ၵေႃႈ ဢမ်ႇလႆႈပႃးၵွင်ႉ။ ႁႂ်ႈလူင်းၵႂႃႇၸွႆႈၵူၼ်းမိူင်းလႄႈၼႆ။ ဢၼ်ၼႆႉ မၼ်းတေၸမ်ၸႂ်ၵၼ်ၶိုၼ်ႈမႃး ၶိုၼ်ႈမႃး ၶိုၼ်ႈမႃး ႁဝ်းၶႃႈၵေႃႈ ယၢမ်ႈလၢတ်ႈလူး ပီႈၼွင်ႉၶႃႈ။ မၼ်းၵေႃႈ လဵၼ်ႈၵီႇလႃးၵၼ် ၶႅင်ႇပေႃႇလူင်းၵၼ် ႁိုဝ်သင်သင်ၵႂႃႇ ၸိူဝ်းၼႆႉ ၸမ်ၸႂ်ၵၼ်တီႈၼႆႈ ႁဝ်းၶႃႈ ယၢမ်ႈလၢတ်ႈလူးဝႃႈ ဢမ်ႇၸၢင်ႈႁိုဝ်တေ လိူမ်ႈတီႈလႂ် တေၸႃႉ ႁူမ်ႈႁွမ်းၵၼ်လႆႈ ၸိူင်ႉႁိုဝ်ၼႆ ၼင်ႇႁိုဝ် သိုၵ်းၵေႃႈ ႁၼ်ဝႆႉ ၸမ်ၸႂ်ၵၼ် တေႁိုဝ်ဢေႇၼႆ ႁဝ်းၶႃႈၵေႃႈ လၢတ်ႈၼႄၵႂႃႇ မိူဝ်ႈၵူႈပွၵ်ႈၵေႃႈ လၢတ်ႈၵႂႃႇၼႃႇ ပီႈၼွင်ႉၶႃႈၼႃႇ လွင်ႈတၢင်းသဵၼ်ႈတၢင်းမၼ်းၼႆႉ ၵေႃႈ မၼ်းမိူၼ်ၼင်ႇ ႁဝ်းၶႃႈလၢတ်ႈၼႃႇ ပီႈၼွင်ႉၶႃႈ။ ႁဝ်းၶႃႈလၢတ်ႈမႃးၼႆႉ လွင်ႈၽွမ်ႉႁူမ်ႈလၢႆလၢႆ ပီႈၼွင်ႉၶႃႈ။ ဢၼ်ပီႈၼွင်ႉၶူဝ်းၶဵဝ် ႁဵတ်းပၼ်ႁဝ်းၶႃႈလႆႈ ႁဝ်းၶႃႈ သူၼ်းတုမ်လွင်ႈၽွမ်ႉႁူမ်ႈ ၼိူဝ်ဢွၼ်ႊလၢႆႊၼႆႉ ႁဝ်းၶႃႈ သူၼ်းလွင်ႈၽွမ်ႉႁူမ်ႈလၢႆလၢႆ ပီႈၼွင်ႉၼႃႇၶႃႈ။ မီးလွင်ႈသူၼ်းတုမ် လွင်ႈတႅၵ်ႇယႅၵ်ႈၵၼ် ၼႂ်းၸိူဝ်ႉၼႂ်းၸၢတ်ႈ ၼႂ်းဝၢၼ်ႈၼႂ်းမိူင်း။ ႁဝ်းၶႃႈႁူႉဝႃႈ ၵႃႈၵွၼ်ႇပူၼ်ႉၶိုၼ်းပလၢင်ႇမႃးၼႆႉ ႁဝ်းၶႃႈတႅၵ်ႇယႅၵ်ႈၵၼ်ၼႆ။ ႁဵတ်းႁိုဝ်သမ်ႉမီးၶူဝ်းၶဵဝ်ၶူဝ်းလၢႆးလႃႇ၊ ႁဵတ်းႁိုဝ်သမ်ႉမီးသိုၵ်းပလွင်ႈ သမ်ႉမီးသိုၵ်းတဢၢင်း မီးသိုၵ်းၶၢင် မီးသိုၵ်းဝႃႉ မီးသိုၵ်းၵူဝ်းၵၢင်ႉ ယူႇၼႂ်းမိူင်းတႆးႁဝ်းၼႆႉလႃႇ ၼႆ ၵွပ်ႈပိူဝ်ႈမၼ်း လွင်ႈတႅၵ်ႇယႅၵ်ႈၵၼ်တင်းၼၼ်ႉၼႃႇ ပီႈၼွင်ႉၶႃႈ။ ၼႃႇ ၵွပ်ႈပိူဝ်ႈလွင်ႈတႅၵ်ႇယႅၵ်ႈၵၼ် ၼႂ်းၸိူဝ်ႉၸၢတ်ႈၸိုင်ႈတႆးႁဝ်း ၼႂ်းၸၢဝ်းၶိူဝ်းတႆးႁဝ်းတင်းသဵင်ႈလူး ပီႈၼွင်ႉၶႃႈ။ ၵွပ်ႈပိူဝ်ႈမၼ်းပဵၼ်လွင်ႈတႅၵ်ႇယႅၵ်ႈ ၽႂ်လႆႈႁဵတ်းလွင်ႈတႅၵ်ႇယႅၵ်ႈလႃႇၼႆ ၵဝ်ၶႃႈၵေႃႈ ယၢမ်ႈလၢတ်ႈဝႃႈ မၼ်းတေလုၵ်ႉတီႈပိူင်ၼိုင်ႈၵေႃႈ လုၵ်ႉတီႈဢုပတေႇပၵ်းပိူင် 2008 ၶဝ်ႈမႃးလႄႈ မၢၼ်ႈသူၼ်းတုမ်သိုၵ်းၸၢဝ်းၶိူဝ်း ၸုမ်းၸၢဝ်းၶိူဝ်းႁဝ်း ႁႂ်ႈပေႃးတႅၵ်ႇယႅၵ်ႈၽႃႇဢွၵ်ႇတႆးလႄႈ ၼႆၼင်ႇႁိုဝ် သမ်ႉပေႃးတေမီးဢၼ်ၸႂ်ဢမ်ႇၶႂ်ႈယူႇပႃႈတႂ်ႈတႆးၼႆႉ မိူၼ်ၼင်ႇဝႃႉၶဝ်ၼၼ်ႉၼႃႇ၊ ဝႃႉၶဝ်ၼႆႉလႃႈ လူး ႁဝ်းဢမ်ႇၶႂ်ႈယူႇပႃႈတႂ်ႈတႆး၊ ႁဝ်းၶႂ်ႈလႆႈပဵၼ်လူင်ပွင်ၸိုင်ႈဝႃႉၵူၺ်း ၶေႃႁဝ်းဢမ်ႇၶႂ်ႈယူႇပႃႈတႂ်ႈလူင်ပွင်ၸိုင်ႈတႆးၼႆ ဝႃႉၶဝ်ပိူၼ်ႈလၢတ်ႈ တႅပ်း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  ၼႂ်းတႆးႁဝ်းသမ်ႉ မၢင်ၵေႃႉသမ်ႉတိုၵ်ႉငိူဝ်ႈယူႇဝႃႈ ပီႈၼွင်ႉၶႃႈ ၵဝ်ၶႃႈၵေႃႈဢမ်ႇႁူႉၼႃႇဝႃႈ ပၢႆးၶိတ်းပၢႆးဝူၼ်ႉၶဝ်ဝႃႈၸိူင်ႉႁိုဝ် ၼႃႇ မၼ်းၵေႃႈ ပေႃးႁဝ်းၶႃႈၵေႃႈ လၢတ်ႈလွင်ႈၽွမ်ႉႁူမ်ႈလၢႆလၢႆ ဢၼ်ၵမ်းၼိုင်ႈ သိုၵ်းမၢၼ်ႈႁဝ်းၶႃႈလႆႈၼႆႉ ၶူဝ်းၶဵဝ်ၵေႃႈ လိုပ်ႈ RCSS ဢွၵ်ႇမႃးတီႈပွတ်းႁွင်ႇႁႅဝ်ၼၼ်ႉ တီႈႁဝ်းၶႃႈလႆႈၼၼ်ႉတႄႉ ၼၼ်ႉၼႃႇ ၼၼ်ႉၼႃႇ ပီႈၼွင်ႉၶႃႈ ၼၼ်ႉၼႃႇ ၼၼ်ႉၼႃႇ ဢၼ်ၼၼ်ႉၼႃႇ ၶူဝ်းၶဵဝ်ႁဵတ်းလွင်ႈၽွမ်ႉႁူမ်ႈလၢႆလၢႆၼၼ်ႉ ပီႈၼွင်ႉၶႃႈၼႃႇ။ ၶူဝ်းၶဵဝ်ပႃးဝႃႉ မႃးႁဵတ်းလွင်ႈၽွမ်ႉႁူမ်ႈ ၼႂ်းမိူင်းတႆးႁဝ်း လိုပ်ႈၶူဝ်းလၢႆးဢွၵ်ႇ ပီႈၼွင်ႉၶႃႈၼႃႇ ပွတ်းႁွင်ႇၼၼ်ႉ ၶူဝ်းၶဵဝ်ႁဵတ်းလွင်ႈၽွမ်ႉႁူမ်ႈသေလႄႈ ဢဝ်ၼႃႈတီႈၼႃႈလိၼ် ၵုမ်းၵမ်ပွတ်းႁွင်ႇ ႁဵတ်းလွင်ႈၽွမ်ႉႁူမ်ႈ ၼႂ်းၸိူဝ်ႉၸၢတ်ႈၸိူဝ်ႉၶိူဝ်း ပီႈၼွင်ႉပွတ်းႁွင်ႇႁဝ်းၶႃႈသေလႄႈ လိုပ်ႈ RCSS ဢွၵ်ႇ ပွတ်းႁွင်ႇမႃးၼႃႇ။ တေႃႇႁၼ်ယၢမ်းလဵဝ် ပီႈၼွင်ႉႁဝ်းၶႃႈ ပွတ်းႁွင်ႇၼႆႉ ၵတ်းလီယဵၼ်လီ ယဵၼ်ၸႂ်ယဵၼ်တူဝ် ယဵၼ်ဝၢၼ်ႈ ယဵၼ်ဝဵင်း ယဵၼ်ဢိူင်ႇ ယဵၼ်ယွင်း ယဵၼ်ၵိဝ်ႇ ယဵၼ်ၸွမ်းတႃႈၸွမ်းတၢင်း ယဵၼ်ၸွမ်းၵိဝ်ႇၸွမ်းၵၢင်ဝၢၼ်ႈ ယဵၼ်ပႆမူတ်းမူတ်း ယဵၼ်ပႆၵူႈၸဝ်ႈၵူႈၸဵင်ႇ မၢင်ဝၢၼ်ႈၼႆႉ ယဵၼ်သီႇသီႇ ပေႃးဢမ်ႇမီးၵူၼ်းမီးမႅၼ်း သဵင်ၵႆႇ သဵင်မူ သဵင်မႃ သဵင်ပဵတ်း သဵင်ၼူၵ်ႉၵေႃႈ ဢမ်ႇလႆႈယိၼ်း ပီႈၼွင်ႉႁဝ်း မၢင်ဝၢၼ်ႈၼၼ်ႉတႄႉ ယဵၼ်တႄႉယဵၼ်ဝႃႈ ယဵၼ်သီႇသီႇၼႃႇ ပီႈၼွင်ႉႁဝ်းၶႃႈၼႃႇ။ ၼႆႉၼႃႇ ပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ၼႃႇ မၢင်ၵေႃႉၼႃႇ ႁဝ်းသမ်ႉၵူဝ် ႁဝ်းၵူဝ် ႁဝ်းတူၺ်းလၢႆးလွၵ်းလၢႆးၶဝ်လႄႈ တႃႇတေဝႃႈမႃးၽွမ်ႉႁူမ်ႈၵၼ်ၼႆႉ မၼ်းမီးၼႆ ႁဝ်းၶႃႈလၢတ်ႈလူး ပီႈၼွင်ႉၶႃႈၼႃႇ။ ၼႂ်းၸူဝ်ႈၵႃႈပႃႈပၢၼ် ပေႃးဝႃႈႁဝ်းၼႆႉၼႃႇ ပီႈၼွင်ႉၶႃႈၼႃႇ ပဵၼ်သမ်ႉမႃးႁဝ်းလၢတ်ႈၼိူဝ်ဢွၼ်ႊလၢႆႊ ၸိူင်ႉႁိုဝ်ၼႆ ပေႃးၶဝ်ၸဝ်ႈၶတ်းၸႂ် ၽေႃႇၼမ်ႉၽေႃႇတူၼ်ၼႆ ႁဝ်းၶႃႈၵေႃႈ တေလႆႈၸူမ်းၸွမ်းၸွမ်းၶဝ်လူး။ ၵူၼ်းႁဝ်းၶႃႈၼႆႉ လီၵၼ်ၼႆႉ ၽႂ်လႄႈဢမ်ႇလီၵၼ် ၽႂ်လႄႈဢမ်ႇၸူမ်းသိူဝ်းလႃႇ ပီႈၼွင်ႉၶႃႈ။ တႆးႁဝ်းၶႃႈၼႆႉ ပေႃးတႆးႁဝ်းၶႃႈလီၵၼ်ၼႆႉ တႆးႁဝ်းၶႃႈၸူမ်းသိူဝ်း။ ပေႃးတႆးႁဝ်းၶႃႈလီၵၼ်ၼႆႉၼႆ ၵူၼ်းၸၢဝ်းၶိူဝ်းၶဝ်ဢမ်ႇၸူမ်းသိူဝ်းၶႃႈ လႄႈၵေႃႈ မၢၼ်ႈၵေႃႈဢမ်ႇၸူမ်းသိူဝ်းၸွမ်းႁဝ်းၼႃႇ ပီႈၼွင်ႉၶႃႈၼႃႇ။ ဢၼ်ၼႆႉႁဝ်းၵေႃႈလၢတ်ႈၼႄၵၼ်လူး။ ပေႃးတႆးႁဝ်းၶႃႈလီၵၼ်ၼႆႉ တႆးႁဝ်းၼႆႉလီၸူမ်းသိူဝ်း။ သိုၵ်းတႆးႁဝ်းၶႃႈလီၵၼ် ပေႃႈမႄႈၵူၼ်းမိူင်းၸူမ်းသိူဝ်း။ ပေႃးသိုၵ်းတႆးႁဝ်းၶႃႈလီၵၼ်ၼႆႉ သိုၵ်းၸၢဝ်းၶိူဝ်းၵေႃႈဢမ်ႇၸူမ်းသိူဝ်း။ ပေႃးသိုၵ်းတႆးႁဝ်းၶႃႈလီၵၼ်ၼႆႉ ၸမ်ၸႂ်ၵၼ်ၼႆႉ မၢၼ်ႈၵေႃႈဢမ်ႇၸူမ်းသိူဝ်း။ ၵွပ်ႈပိူဝ်ႈသင်ၶႃႈ မၼ်းပဵၼ်လွင်ႈဢဵၼ်ႁႅင်းယႂ်ႇၶွင်ၼႂ်းမိူင်းတႆးႁဝ်းၼႃႇ ပီႈၼွင်ႉႁဝ်းၶႃႈ။ မၢၼ်ႈၵေႃႈဢမ်ႇၸူမ်းသိူဝ်း ၶႄႇၵေႃႈဢမ်ႇၸူမ်းသိူဝ်း သိုၵ်းၸၢဝ်းၶိူဝ်းၵေႃႈဢမ်ႇၸူမ်းသိူဝ်း တႃႇတေၶဝ်ႈလႆႈဝၢၼ်ႈလႆႈမိူင်း တႃႇတေၶဝ်ၶႂၢၵ်ႈၼႃႈတီႈ မိူၼ်ပလွင်ၶဝ်ႁဵတ်းမိူဝ်ႈလဵဝ်ၼႆႉ ပီႈၼွင်ႉႁဝ်းဝူၼ်ႉလႆႈလီလီလူး။ ဝူၼ်ႉလႆႈလီလူး ပီႈၼွင်ႉႁဝ်းၶႃႈ။ ႁူပွင်ႇႁူပၢင်ႇတႃလႅင်းဢဝ်ၼႃႇ ႁိုဝ်ဝႃႈ ပီႈၼွင်ႉပလွင်ၶဝ် မီးဝၢၼ်ႈမီးမိူင်း ပၢၼ်ၶဝ်ဢဝ်ဝၢၼ်ႈဢဝ်မိူင်းၵႂႃႇလႄႈ ႁဝ်းၶႃႈၵေႃႈဢမ်ႇဝႃႈသင်ၼႃႇ ပီႈၼွင်ႉၼႃႇ။ ၼၼ်ႉတႄႉ မၼ်းယူႇတီႈၼမ်ႉၵတ်ႉၶွင်ပူႇဢွၼ်ႁူဝ် တႃႇၽူင်းၵျေႃႇ ပီႈၼွင်ႉၶႃႈၼႃႇ။ ၶဝ်မီးမိူင်း ၶဝ်ၶတ်းၸႂ်ႁႃလႆႈမိူင်း ၶဝ်မီးဝၢၼ်ႈ ၶတ်းၸႂ်ႁႃဝၢၼ်ႈတိၵ်းတိၵ်း။ ၶဝ်ဢမ်ႇၵႂႃႇလႆႈတီႈလႂ် ၶဝ်ၶတ်းၸႂ်ၵႂႃႇတိၵ်းတိၵ်းၼႆႉ မၼ်းပဵၼ်ၼမ်ႉၵတ်ႉၶွင်တႃႇၽူင်းၵျေႃႇ။ တႃႇၽူင်းၵျေႃႇႁဵတ်းၼႄပီႈၼွင်ႉတႆးႁဝ်းၶႃႈယဝ်ႉ။ ဢမ်ႇပႆႇႁူႉတူဝ်ၶႃႈႁၼ်ႉၼႆႉ ပီႈၼွင်ႉၵူၼ်းမိူင်းတႆးႁဝ်း ဢမ်ႇပႆႇႁူႉတူဝ် ယူႇဢမ်ႇႁူႉတူဝ် ၶူပ်ႇဢမ်ႇႁူႉႁၢင်ႈ ပိူၼ်ႈႁဵတ်းၸိူင်ႉႁိုဝ် ပိူၼ်ႈပႆႇမီးမိူင်း ပိူၼ်ႈၶႂ်ႈလႆႈမိူင်း ပီႈၼွင်ႉၶႃႈ ပိူၼ်ႈၶႂ်ႈမီးတီႈလိၼ်တီႈယူႇ ပိူၼ်ႈၶႂ်ႈ ပိူၼ်ႈႁႃတီႈၵိၼ်တီႈယူႇ ပီႈၼွင်ႉၶႃႈ။ တႆးႁဝ်းၶႃႈ လူးသမ်ႉမီးဝၢၼ်ႈမီးမိူင်း သမ်ႉဝႃႈဢမ်ႇဢဝ်ဝၢၼ်ႈဢဝ်မိူင်း ဢဝ်ၼႃႈတီႈၵူၺ်းလႄႈ ဢဝ်ၼႃႈတီႈၵူၺ်းလႄႈ ပီႈၼွင်ႉႁဝ်းဝူၼ်ႉတူၺ်း။ ဢဝ်ၼႃႈတီႈပွတ်းႁွင်ႇဢၼ်ၼၼ်ႉ ပီႈၼွင်ႉၶူဝ်းၶဵဝ် ဝႃႈလၢတ်ႈမႃး ဢဝ်ၼႃႈတီႈပွတ်းႁွင်ႇဢၼ်ၼၼ်ႉ ပွတ်းႁွင်ႇ တေႃႇမၼ်းလႆႈၸွတ်ႇၸေးႁိုဝ် ပေႃးမၼ်းလႆႈၸွတ်ႇၸေး မႃးတႅပ်းၶေႃးၵဝ်ၶႃႈတၢႆပႅတ်ႈလႄႈ ၵဝ်ၶႃႈဢမ်ႇဝႃႈသင် ၵဝ်ၶႃႈၸႂ်ၼမ်ပၼ်ႇ ယွမ်းတၢႆတၢင် ပီႈၼွင်ႉပွတ်းႁွင်ႇႁဝ်းၶႃႈ ၵူႈဝၢၼ်ႈ ၵူႈဢိူင်ႇ ၵူႈယွင်ႈ ၼႆၼႃႇ ပီႈၼွင်ႉႁဝ်းၶႃႈ။ လိုပ်ႈ RCSS ဢွၵ်ႇၵေႃႈ မၼ်းတိုၼ်းၵတ်းယဵၼ်ၼႆၵေႃႈၶႃႈ။ လိုပ်ႈ RCSS ဢွၵ်ႇၵေႃႈ ပွတ်းႁွင်ႇဢႃႈ မၼ်းလႆႈၵွၼ်းၶေႃလူး ၶူဝ်းလၢႆး ၶူဝ်းၶဵဝ် မၼ်းလႆႈၵွၼ်းၶေႃၶႃႈလူး ပီႈၼွင်ႉၵူၼ်းမိူင်းတႆးႁဝ်း ဝူၼ်ႉလႆႈလီလီၶႃႈလူး။ ဢၼ်ၼၼ်ႉ မၼ်းပဵၼ်ၽႅၼ်ၵၢၼ်လွၵ်ႇၵူၼ်းမိူင်းဝႆႉၼႃႇ ပီႈၼွင်ႉႁဝ်းၶႃႈ။ ၽႅၼ်ၵၢၼ်လွၵ်ႇၵူၼ်းမိူင်းႁဝ်းၶႃႈလူး လွၵ်ႇႁိုဝ်လႃႇ ပီႈၼွင်ႉၶႃႈ လွၵ်ႇႁႂ်ႈၵူၼ်းမိူင်း ယုမ်ႇယမ်ဝႃႈ ႁဝ်းၼႆႉ ႁဵတ်းၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းၼႆ ပေႃးႁဝ်းတူၺ်းလၢႆးႁဵတ်းလၢႆးသၢင်ႈၵဝ်ၼႆ ထရိတ်ႉသတီႇလႄႈတင်း ၽၢၵ်ႈပတိပတ်ႉၼႆ ၵႂၢမ်းထႆးပိူၼ်ႈဝႃႈ ထရိတ်ႉသတီႇၼႆႉ ၽၢၵ်ႈပတိပတ်ႉ ဢၼ်တီႈၶဝ်လၢတ်ႈ တီႈၶဝ်ႁေႃး တီႈၶဝ်ပျေႃး တီႈၶဝ်ၸွင်ႇၺႃႇၼၼ်ႉ ပဵၼ်မဵဝ်းၼိုင်ႈၼႆ ဢၼ်တီႈၶဝ်ႁဵတ်း လူင်းမိုဝ်းႁဵတ်း တိၼ်ၶဝ်ႁဵတ်း မိုဝ်းၶဝ်ႁဵတ်းၼၼ်ႉသမ်ႉ ပဵၼ်မဵဝ်းၼိုင်ႈၼႆ ပီႈၼွင်ႉၵူၼ်းမိူင်းတႆးႁဝ်း သူၸဝ်ႈၵေႃႈ လီလႆႈႁူႉယူႇ ပီႈၼွင်ႉႁဝ်းၼႃႇ ဝူၼ်ႉတူၺ်းလီလီၼႃႇ ပီႈၼွင်ႉၵူၼ်းမိူင်းတႆးၵဝ်ၶႃႈတင်းသဵင်ႈ။ လိူဝ်သေၼၼ်ႉၵေႃႈ သမ်ႉဢိၵ်ႇပႃး ဢဝ်ပိူၼ်ႈမႃးထႅင်ႈ ပႃးဢဝ်ဝႃႉမႃး တဵမ်ဝၢၼ်ႈတဵမ်မိူင်းယူႇၼႆ ပီႈၼွင်ႉႁဝ်းၶႃႈ။ ဢၼ်ၼႆႉၵေႃႈ ၼိုင်ႈၶႅၼ်း ပိူၼ်ႈဝႃႈ ဢၼ်ၼိုင်ႈၶႅၼ်း ၽိတ်းလိုၵ်ႉဝႃႈ လိုၵ်ႉလိုၵ်ႉၵေႃႈ ၽိတ်းလိုၵ်ႉႁဝ်းၶႃႈ သူၼ်းတုမ်ၼႆႉ ပီႈၼွင်ႉႁဝ်းၶႃႈ သူၼ်းတုမ်ၵူၼ်းမိူင်းၼႆႉမႃး ႁဝ်းၶႃႈဢမ်ႇၽိတ်းႁႃႉလူး မၼ်းပဵၼ်ဢၶႂၢင်ႉဢယေးၶွင်ႁဝ်းၶႃႈ။ မၼ်းပဵၼ်လႆႈသုၼ်ႇပဵၼ်ၶွင်ႁဝ်းတီႈတႃႇတေသူၼ်းတုမ်ၵူၼ်းမိူင်းၼႆႉ သူၼ်းတုမ်ၼွၼ်းတႅၼ်းၶိူဝ်း ဢၼ်ယူႇၼႂ်းဢွၼ်ႇလၢႆး ဢၼ်ထွမ်ႇႁဝ်းၶႃႈၵေႃႈမီး ဢၼ်ၶႂ်ႈထွမ်ႇႁဝ်းၶႃႈ ပိၵ်ႉပႅတ်ႈၼႆႉ ႁဝ်းၶႃႈဢမ်ႇဝႃႈသင်လူး ပီႈၼွင်ႉၶႃႈၼႃႇ။ ဢၼ်ၼႆႉၵေႃႈ ပေႃႈမႄႈၵူၼ်းမိူင်းလႄႈ ပီႈၼွင်ႉၵူၼ်းမိူင်းၵဝ်ၶႃႈ တေလႆႈပွင်ႇၸႂ်ၼႃႇ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇမၢၼ်ႈၵေႃႈ ႁဵတ်းမိူဝ်ႈလဵဝ်ၼႆႉ ႁဵတ်းႁႂ်ႈငိူဝ်ႈသႂ်ႇဢုပ်ႉပိူင်ႇၽွင်းငမ်း ႁဵတ်းႁႂ်ႈၽၢၼ်သေၸႅၵ်ႇ ႁဵတ်းႁႂ်ႈပဵၼ်ယေႃးၵႃႇသေႁၵ်ႉသႃၼႆႉ ပိူၼ်ႈႁွင်ႉဝႃႈၼႃႇ မၢၼ်ႈၵေႃႈႁဵတ်း မိူၼ်ၼင်ႇၶူဝ်းၶဵဝ်ၵေႃႈၼႆႉ ႁဵတ်းမိူၼ်ၵၼ်ၼၼ်ႉၼႃႇ ႁဵတ်းႁႂ်ႈၵူဝ် ႁႂ်ႈလႆႈဢုပ်ႉပိူင်ႇၽွင်းငမ်း ပေႃးၵႂႃႇတီႈလႂ်ၵေႃႈ ႁွင်ႉပၢင်ၵုမ် ၵႂႃႇတီႈလႂ်ၵေႃႈ ႁွင်ႉပၢင်ၵုမ် သူတေဢမ်ႇလႆႈပၼ်ၶဝ်ႈၶူဝ်းလၢႆး သူတေဢမ်ႇလႆႈတိတ်းတေႃႇၶူဝ်းလၢႆး သူတေဢမ်ႇလႆႈၵပ်းၵၢႆႇၶူဝ်းလၢႆး သူတေဢမ်ႇႁဵတ်းသင်ၶူဝ်းလၢႆး မႄးတႄႉၸိုဝ်ႈမႅင်းမူၼ်းယႃႇ မႄးတႄႉၸိုဝ်ႈဢၼ်လၢႆးလၢႆး သူတေဢမ်ႇလႆႈလၢတ်ႈၶိူဝ်းမၼ်း ႁၢႆၸႂ်ၶဝ်ႈၵေႃႈၶူဝ်းလၢႆး ႁၢႆၸႂ်ၶဝ်ႈဢွၵ်ႇၶူဝ်းလၢႆး ၼႆၼႃႇ ပီႈၼွင်ႉ ႁဵတ်းႁႂ်ႈၵူဝ် ႁႂ်ႈလႆႈဢုပ်ႉပိူင်ႇၽွင်းငမ်း ပေႃးသူၵပ်းသိုပ်ႇၵူၼ်းၶူဝ်းလၢႆးၼႆ သူပၼ်ၶဝ်ႈၶူဝ်းလၢႆးၼႆ ႁဝ်းတေဢဝ်သူတၢႆ ႁဝ်းတေပေႃႉသူ ႁဝ်းတေမတ်ႉသူ ႁဝ်းတေယိုဝ်းသူ ႁဝ်းတေႁႅပ်ႇသူတၢႆဢႃႈ ၼႆ ပီႈၼွင်ႉဝူၼ်ႉတူၺ်းၼေႃႈ။ ၶူဝ်းလၢႆးၼၼ်ႉ ပီႈၼွင်ႉၶႃႈ မၼ်းမီးသုၼ်ႇၼိုင်ႈယူႇၼႂ်းမိူင်းတႆးယူႇၶႃႈလူး၊ ဢၶႂၢင်ႉဢယေးယူႇၼႂ်းသုၼ်ႇမိူင်းတႆးၶႃႈလူး။ ၸႃႉဢၼ်ပိူၼ်ႈဢမ်ႇၸႂ်ႈၶိူဝ်းတႆး ဢၼ်ဢမ်ႇၸႂ်ႈၼိူဝ်ႉလိူတ်ႈတႆးႁဝ်းၼၼ်ႉ ႁဝ်းသမ်ႉပၼ်ပိူၼ်ႈယူႇ ဝူၼ်ႉတူၺ်းလူး ပီႈၼွင်ႉၶႃႈ။ ၼႆႉ ႁဝ်းသမ်ႉပၼ်ပိူၼ်ႈယူႇ တူၵ်းတႃႇတႆးတေႃႇတႆး သမ်ႉမႃးပၼ်ပိူၼ်ႈၵိၼ်ၶဝ်ႈဢႃႈ ယႃႇပၼ်ၵမ်ႉထႅမ် တူၵ်းတႃႇၼိူဝ်ႉလိူတ်ႈပိူၼ်ႈ ဢၼ်ပိူၼ်ႈဢမ်ႇၸႂ်ႈတႆးႁဝ်း ဢၼ်ပိူၼ်ႈႁဵတ်းပၼ် ပိူၼ်ႈဢမ်ႇႁဵတ်းၵၢၼ်ပၼ်တႆးႁဝ်းၼၼ်ႉ ပိူၼ်ႈႁဵတ်းၵၢၼ်တၢတ်ႈ ၼိူဝ်ႉလိူတ်ႈပိူၼ်ႈ ၸိူဝ်ႉၶိူဝ်းပိူၼ်ႈ ၸိူဝ်ႉၸၢတ်ႈပိူၼ်ႈ ၽႅၼ်ႇလိၼ်ပိူၼ်ႈၵူၺ်းၼၼ်ႉ ႁဝ်းသမ်ႉမႃးဢမ်ႇလၢတ်ႈ ႁၢမ်ႈၵႂႃႇႁၢမ်ႈ ယႃႇပေပၼ်ၶဝ်ႈပလွင်ၼႃႈ ယႃႇပေပၼ်ၶဝ်ႈတၢင်းၼႃႈ ယႃႇပေလဵင်ႉၶဝ်ႈတၢင်းၼႃႈ ဢိူင်ႇၼႆႉမိူင်းၼႆႉ ယႃႇပေၼႃႈ ၵွပ်ႈပိူဝ်ႈ တဢၢင်းၶဝ်ဝႃႈ တပ်ႉသိုၵ်းၸိူဝ်ႉၸၢတ်ႈတဢၢင်းၼၼ်ႉၸႂ်ႈၼႃႇ။ တေႃႇမၼ်းၸႂ်ႈတပ်ႉသိုၵ်းၸိူဝ်ႉၸၢတ်ႈၸၢဝ်းၶိူဝ်းတႆး တေႃႇမၼ်းၸႂ်ႈၶႃႈႁိုဝ် ပီႈၼွင်ႉႁဝ်းဝႃႈၼႆလူး။ တေႃႇမၼ်းၸႂ်ႈတပ်ႉသိုၵ်းၸိူဝ်ႉၸၢတ်ႈၸၢဝ်းၶိူဝ်းတႆးႁိုဝ် ပလွင်ဢႃႈ တဢၢင်းၼၼ်ႉ ၶဝ်ပွၵ်ႈဝႃႈ တပ်ႉသိုၵ်းတဢၢင်းၼၼ်ႉၸႂ်ႈၼႃႇ ပီႈၼွင်ႉႁဝ်းၶႃႈ။ သၼ်ယၢၼ်းဢိၼ်ႇထိူဝ်ႇၼႅတ်ႉ မၼ်းလုတ်ႇပႅတ်ႈမီးၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၼႆႉလူး တူၵ်းတႃႇၶူဝ်းလၢႆးၼႆႉ ပဵၼ်လုၵ်ႈပေႃႈမႄႈၵူၼ်းမိူင်းတႆးႁဝ်းၶႃႈ။ ပေႃးသမ်ႉဝႃႈ ၶဝ်ယူႇၼႂ်းမိူင်းတႆးႁဝ်းၵေႃႈ ၶဝ်ၵေႃႈလႆႈၼႃႈတီႈၼႃႈလိၼ် ပႂ်ႉပွတ်းဢွၼ်ႇတွၼ်ႈၼိုင်ႈယဝ်ႉ။ ပီႈၼွင်ႉႁဝ်း ဝူၼ်ႉတူၺ်းလီလူး။ ပဵၼ်တွၼ်ႈတႃႇတႆးႁဝ်းလႆႈလူး။ တီႈတႄႉၼႆႉ ၶူဝ်းၶဵဝ်ယူႇလႆႈပွတ်းဢွၼ်ႇတွၼ်ႈၼိုင်ႈ ႁဝ်းၵေႃႈယၢမ်ႈလၢတ်ႈလူးဝႃႈ ပဵၼ်ၼႃႈတီႈတႆးႁဝ်းလႆႈယဝ်ႉ ၽႅၼ်ႇလိၼ်ၼၼ်ႉ ၶူဝ်းၶဵဝ်လႆႈ 50 ပုၼ်ႈၵေႃႈ မၼ်းပွင်ႇဝႃႈ တႆးႁဝ်းလႆႈယဝ်ႉ 50 ပုၼ်ႈ ၼႃႈလိၼ်ၵၼ်ၼၼ်ႉ။ ၶူဝ်းလၢႆးလႆႈ 50 ပုၼ်ႈၵေႃႈ မၼ်းပွင်ႇဝႃႈ သိုၵ်းႁဝ်းသွင်ၸုမ်းလႆႈ သွင်ၸုမ်းၼႆႉလႆႈ 50 ၵေႃႉ 50 ၵေႃႉ 50 ပုၼ်ႈၼႆ ၼႂ်းမိူင်းတႆးႁဝ်း တေလႆႈႁူဝ်ပၢၵ်ႇတဵမ်ယဝ်ႉ။ ၼႆၼႃႇ ပီႈၼွင်ႉႁဝ်းၵေႃႈ ယၢမ်ႈလၢတ်ႈလူး။ ပေႃးပဵၼ်ၸိူင်ႉၼၼ် ပေႃးမႃးႁေႃးမိူဝ်ႈလႂ်ၵေႃႈၼႆ မႃးၼင်ႈႁေႃး 19 ဝၼ်းၼႃႇ သူတေဢမ်ႇလႆႈၸွႆႈၶူဝ်းလၢႆးၼၼ်ႉလႄႈ ႁဵတ်းႁႂ်ႈၵူဝ်သေ ဢုပ်ႉပိူင်ႇၽွင်းငမ်းၼၼ်ႉၼႃႇ ပီႈၼွင်ႉႁဝ်း မၼ်းငၢႆႈၼၼ်ႉၼႃႇ။ သိုၵ်းၸိူဝ်းၼႆႉ ပဵၼ်ၽၢႆႇၵုမ်ႇမၼီးလူး။ တႄႉၼႆႉ ႁဝ်းလူဝ်ႇလႆႈဢွၵ်ႇမႃးလၢတ်ႈတိၵ်းတိၵ်းဢႃႈ ပီႈၼွင်ႉၶႃႈ။ ႁဝ်းလူဝ်ႇလႆႈဢွၵ်ႇမႃးလၢတ်ႈဢေႃႈ လၢႆးႁဵတ်းလၢႆးသၢင်ႈၶဝ် ႁဵတ်းႁႂ်ႈၵူဝ် ႁႂ်ႈဢုပ်ႉပိူင်ႇၽွင်းငမ်းၼႃႇ ဢဝ်ဢေႃးၸႃႇဢႃႇၼႃႇ တဵၵ်းတဵင်ႁႄ ဢွၼ်တၢင်းၼႃႇ ပီႈၼွင်ႉၶႃႈ။ ပေႃးမႃးၵေႃႈ မႃးႁွင်ႉပၢင်ၵုမ် ႁွင်ႉပၢင်ၵုမ်ၵေႃႈ ဢမ်ႇလၢတ်ႈသင် လၢတ်ႈလွင်ႈၶူဝ်းလၢႆးမဵဝ်းလဵဝ်။ သူတေဢမ်ႇလႆႈၸွႆႈၵႃႈၶူဝ်းလၢႆးၼႃႇ သူတေဢမ်ႇလႆႈၸွႆႈၵမ်ႉထႅမ်ၶူဝ်းလၢႆးၼႃႇ သူတေဢမ်ႇလႆႈလၢတ်ႈၶိူဝ်းၶူဝ်းလၢႆးၼႃႇ။ တူၵ်းတႃႇပလွင် ပိူၼ်ႈႁဵတ်းၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းပလွင်ၼႆႉ မႂ်းဢမ်ႇၵေႃႈဝႃႈလႃႇ။ ပီႈၼွင်ႉဢႃႈ တွင်းပိူၼ်ႈႁဵတ်းၵၢၼ်ၸိူဝ်ႉၸၢတ်ႈတႆးႁိုဝ် ၸၢဝ်းၶိူဝ်းတႆးႁိုဝ် ပလွင်တဢၢင်းၼႆႉ တႃႇၽူင်းၵျေႃႇၼႃႇ။ ဢၼ်ၼႆႉ ၶဝ်ၵေႃႈလၢတ်ႈဢၼ်သိုဝ်ႈၼႃႇ ၶဝ်ၵေႃႈလၢတ်ႈတႄႉတႄႉၼႃႇ။ ၵေႃႈထၢမ်တူၺ်းလူး ပီႈၼွင်ႉတႆးႁဝ်းၼၼ်ႉ ယူႇၼႂ်းၸိူဝ်းၼၼ်ႉ သူယႃႇလဵင်ႉၶဝ်ႈပလွင်ၼႃႈ သူယႃႇလဵင်ႉၶဝ်ႈတဢၢင်းၼႃႈၼႆ ယုမ်ႇယုမ်ႇ။ ထၢမ်ဝႃႈ ပလွင်တဢၢင်း ယိုဝ်းၶူဝ်းၶဵဝ်ၼႆ တၢႆမႃး ၵႂႃႇပူၼ်ႉၵႂႃႇမႃး ၶူဝ်းၶဵဝ်ယိုဝ်းပလွင်တၢႆ ၵႂႃႇပၼ်ၼမ်ယူႇတီႈလႂ် မီး ၵူဝ်လႆႈၽိတ်းပိူင်ႈၵႂႃႇ ၵူဝ်လႆႈသၸ်ႉၸႃႇႁဝ်းၽိတ်းပိူင်ႈ ၵူဝ်လႆႈဢူၺ်းလီႁဝ်းၽိတ်းပိူင်ႈ ၵူဝ်လႆႈတႆးၵေႃႉလီႁဝ်းၽိတ်းပိူင်ႈ ၵူဝ်လႆႈထႃႇဝရ ဢူၺ်းလီႁဝ်းၽိတ်းပိူင်ႈ ပိူၼ်ႈၽိတ်းၽိတ်းႁူ မၢၵ်ႇဢွၵ်ႇၵေႃႈ သဵင်တႅၵ်ႇၵေႃႈ သဵင်တႅၵ်ႇၵေႃႈ လူမ်ႉပလိုၵ်ႉပလိုၵ်ႉပလိုၵ်ႉမႃး လၢႆၵေႃႉလၢႆႁူၼ်ၼၼ်ႉၼႃႇ ၶူဝ်းၶဵဝ်ၼၼ်ႉ ပီႈၼွင်ႉဢိူၺ်း။ ၼၼ်ႉ လုၵ်ႈပေႃႈမႄႈၵူၼ်းမိူင်းတႆးလူး မၼ်းပဵၼ်လုၵ်ႈၶိင်းပၢင်ႇၾႃႉလူးလႄႈ လုၵ်ႈၸၢႆးသူႉလူးၼႃႇ ပီႈၼွင်ႉဢိူၺ်းၼႃႇ။ မၼ်းပဵၼ်လုၵ်ႈၵူၼ်းမိူင်းတႆးလူး လီသေလၢႆၼၼ်ႉ တုၵ်ႉၸႃႇၸိူဝ်းၼၼ်ႉသမ်ႉဝႃႈၼႃႇ ၼၼ်ႉပိူၼ်ႈႁွင်ႉဝႃႈ ႁဵတ်းႁႂ်ႈငိူဝ်ႈယဝ်ႉ ဢုပ်ႉပိူင်ႇၽွင်းငမ်း၊ ႁဵတ်းႁႂ်ႈၵူဝ် ဢုပ်ႉပိူင်ႇၽွင်းငမ်း၊ ႁဵတ်းႁႂ်ႈမီးယေႃးၵႃႇ ဢုပ်ႉပိူင်ႇၽွင်းငမ်း၊ ႁဵတ်းႁႂ်ႈၽၢၼ်ယဝ်ႉၵေႃႈ ပိူၼ်ႈဝႃႈ ႁဵတ်းႁႂ်ႈၽၢၼ်ယဝ်ႉၵေႃႈ ဢုပ်ႉပိူင်ႇၽွင်းငမ်းၼႆဝႃႈ ပီႈၼွင်ႉႁဝ်းၼႃႇ။ ႁဵတ်းႁႂ်ႈၽၢၼ်ၼႃႇ ပၢႆးမီးပၢင်တိုၵ်းပိုတ်းယိုဝ်းတိၵ်းတိၵ်းၼၼ်ႉၼႃႇ ၼႂ်းႁဵတ်းၵၢၼ်ပၢႆးမၢၵ်ႈမီး ၼႂ်းၵႃႉလႄႈၶၢႆ ႁဵတ်းႁႂ်ႈၼႃႇ ပီႈၼွင်ႉၶႃႈ ႁဵတ်းႁႂ်ႈၽၢၼ်ၼႃႇ ဢုပ်ႉပိူင်ႇၽွင်းငမ်းၼၼ်ႉ ပိူၼ်ႈႁွင်ႉ ပီႈၼွင်ႉၼႃႇ။ ဢဝ်ၶႃႈ တေမိူဝ်းႁိူၼ်းၼႃႇ ပီႈၼွင်ႉၼႃႇ။ ထိုင်ၶိင်ႇထိုင်ၶၢဝ်း မူႇၽုင်ႇဢႆႈ တွင်ႈတင်ႈၵၼ်ထႅင်ႈၼႃႇ။ တေမိူဝ်းႁိူၼ်းၼႃႇ ပီႈၼွင်ႉၶႃႈ။ ယွၼ်းၼွမ်းပီႈၼွင်ႉ တိုၵ်ႉၶဝ်ႈမႃးၼၼ်ႉ ယွၼ်းၼွမ်းၶႃႈ။ ၵေႃႈၶႃႈ တေမိူဝ်းႁိူၼ်းၼႃႇၶႃႈ ပီႈၼွင်ႉၶႃႈ။ ယွၼ်းႁေႃႈၵႃႉၵမ်း တေမိူဝ်းႁိူၼ်းၵွၼ်ႇ။ မႂ်ႇသုင်။